ၵႂၢမ်းပၼ်ႁႅင်းၸႂ် 10 ၶေႃႈ။ ၼိုင်ႈ၊ ပဵၼ်တူဝ်ၸဝ်ႈၵဝ်ႇ မဝ်တူဝ်လႄႈမဝ်ၸႂ် ယႃႇၶႂ်ႈမိူၼ်ၼင်ႇၶဝ်ၽႂ်။ သွင်၊ တႄႇတီႈလဵၵ်ႉလဵၵ်ႉသေ လွင်ႈယႂ်ႇၼၼ်ႉ တေၸွမ်းမႃးၵူၺ်း။ သၢမ်၊ လွင်ႈၶတ်းၸႂ်ၵူႈလွင်ႈလွင်ႈၼႆႉ ပဵၼ်ၶၵ်ႉတွၼ်ႈတႃႇဢွင်ႇမၢၼ်ၼၼ်ႉယဝ်ႉ။ သီႇ၊ ၸၢတ်ႈပၢၼ်ၼႆႉ ပဵၼ်ၶၢဝ်းတၢင်း ဢမ်ႇၸႂ်ႈယိူင်းဢၢၼ်းဢၼ်လဵဝ်ၵူၺ်း။ ႁႃႈ၊ လွင်ႈလူမ်ႉလႄႈလုၵ်ႉၶိုၼ်ႈၼႆႉ ပဵၼ်လၢႆးတၢင်းၵူၼ်းဢွင်ႇမၢၼ်ၶဝ်ယဝ်ႉ။ ႁူၵ်း၊ ဢမ်ႇမီးၽႂ်ႁူႉၵႃႈၶၼ်လွင်ႈဢွင်ႇမၢၼ် လီလိူဝ်သေ ၵူၼ်းၸိူဝ်းဢၼ်ယၢမ်ႈတူၵ်းသုမ်းမႃးၼၼ်ႉ။ ၸဵတ်း၊ ႁဵတ်းႁႂ်ႈဝၼ်းမိူဝ်ႈၼႆႉ လီတီႈသုတ်း တွၼ်ႈတႃႇဢၼႃႇၵၢတ်ႈမိူဝ်းၼႃႈ တေႁၢင်ႈလီ။ ပႅတ်ႇ၊ ယုမ်ႇယမ်တူဝ်ၵဝ်ႇလႄႈ ၸဝ်ႈၵဝ်ႇတေဢွင်ႇမၢၼ်လႆႈ ၵူႈလွင်ႈလွင်ႈယူႇၵူၺ်း။ ၵဝ်ႈ၊ လွင်ႈယႂ်ႇၼႆႉ တႄႇတီႈလွင်ႈတႅပ်းတတ်း ဢၼ်လဵၵ်ႉလဵၵ်ႉၼၼ်ႉမႃးယဝ်ႉ။ 10၊ ၵူၼ်းၸိူဝ်းႁတ်းလႅၵ်ႈလၢႆႈၼၼ်ႉ ပဵၼ်ၵူၼ်းၸိူဝ်းႁတ်းဢွင်ႇမၢၼ်ၼၼ်ႉယဝ်ႉ။ မႂ်ႇသုင်တင်းသဵင်ႈၶႃႈ။